မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆး လုၵ်ႉထိုင်ၶိုၼ်ႈဝႆႉ ၽူႈတူၵ်းၵၼ် ၼႂ်းလၢႆးၵၢၼ်ၵေႃႈ ၶႃႈၸၢႆးၼမ်ႉပၼ်ႇ ၼႂ်းသဵင်ၵေႃႈ တင်းမူတ်းတင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း တေလႆႈႁၼ်ယူႇ ၵူႈသၢမ်သႅၼ်ပိူင် ႁဝ်းၶႃႈ တေဢမ်ႇလၢတ်ႈလွင်ႈပွတ်း ပီႈၼွင်ႉပွတ်းႁွင်ႇႁဝ်းၵေႃႈ တေဢမ်ႇလႆႈၼေႃႈ ပီႈၼွင်ႉၼေႃႈ။ ၵွပ်ႈပိူဝ်ႈဝႃႈ ပၼ်ႁႃ ဢၼ်မီးယူႇယၢမ်းလဵဝ်ၼႆႉ ယူႇတီႈတပ်ႉသိုၵ်း ဢၼ်ၶိုၼ်ႈၸိုဝ်ႈဝႃႈ SP ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ သၢင်ႈပၼ်ႁႃပၼ်ၵူၼ်းမိူင်းႁဝ်း သၢင်ႈပၼ်ႁႃပၼ်ၽႅၼ်ႇလိၼ်ႁဝ်း ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်း ၽဵင်ႇငႄႈၽဵင်ႇထုင်းႁဝ်း ဝၢၼ်ႈႁဝ်း ၼႃးႁဝ်း ဢိူင်ႇႁဝ်း ယွင်ႈႁဝ်းၼၼ်ႉ လူႉလႅဝ်ၵူၼ်ႇပင်းၵႂႃႇမူတ်းၼႆၵေႃႈ ၵွပ်ႈပိူဝ်ႈသိုၵ်းၶူဝ်းၶဵဝ် မႅၼ်ႈႁဝ်းၼႃႇ ႁဝ်းဢမ်ႇလၢတ်ႈၵေႃႈဢမ်ႇလႆႈၼႆ။ တူၺ်းလူး ပီႈၼွင်ႉႁဝ်းၶႃႈ မၢၼ်ႈၵဵပ်းသိုၵ်းၵေႃႈ ၵဵပ်းၼႂ်းမိူင်းတႆး၊ ဝႃႉၵဵပ်းသိုၵ်းၵေႃႈ ၵဵပ်းၼႂ်းမိူင်းတႆး၊ ၸုမ်းလႂ်ၵဵပ်းသိုၵ်းၵေႃႈ ၵဵပ်းၼႂ်းမိူင်းတႆးမူတ်း မိူဝ်ႈလဵဝ်ၼႆႉ။ ဢမ်ႇဝႃႈၶဝ်ႈသၢၼ် ဢမ်ႇဝႃႈၶွၼ်ႇ ၵဵပ်းၼႂ်းမိူင်းတႆး ၼႂ်းၽႅၼ်ႇလိၼ်တႆးႁဝ်း။ ႁဵတ်းသင် သိုၵ်းၶူဝ်းၶဵဝ် သမ်ႉဝႃႈ မၼ်းသမ်ႉဝႃႈပဵၼ်သိုၵ်းတႆး။ ပီႈၼွင်ႉႁဝ်း ဝၼ်းၼႆႉလူး သိုၵ်းၶူဝ်းၶဵဝ်ၼၼ်ႉ ပဵၼ်သိုၵ်းတႆး သမ်ႉမႃးပၼ်ပိူၼ်ႈၵဵပ်းၵိၼ်ၶွၼ်ႇ ၼႂ်းၽႅၼ်ႇလိၼ်ၸိုင်ႈတႆး ၼႂ်းၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆး မႃးပၼ်ပိူၼ်ႈၵဵပ်းသိုၵ်းယူႇၼႂ်းတႆးၼႆႉ သမ်ႉလပ်းႁူလပ်းတႃ ႁႄႉႁႃလမ်းသွၵ်ႈလမ်းယိုဝ်း ႁႃၵႄႇတိၵ်းတိၵ်း တဵၵ်းတဵင်ၵူၼ်းမိူင်းတိၵ်းတိၵ်း ပဵၼ်လၢႆးၵဝ်ႇလၢႆးမွၼ်မႃးၸႂ်ႉၼႆၵေႃႈ ႁၢမ်ႈဢွၵ်ႇၼွၵ်ႈဝၢၼ်ႈ ဢုပတေႇၼႃႇသေႇလေႃး တူၺ်းလူး ၵူၼ်းမိူင်းလဵင်ႉၶဝ်ႈ ၶဝ်ႁၢမ်ႈၵူၼ်းမိူင်းၵႂႃႇ ၼွၼ်းႁႆႈၼွၼ်းသူၼ်ၼွၼ်းၼႃး ပဵၼ်ၸိူင်ႉၼၼ်လူး ၼေႃႈ ၼေႃႈ။ ဢၼ်ၼႆႉၵေႃႈ ၵူၼ်းလီလူး ႁႂ်ႈမႃး ႁႂ်ႈပႂ်ႉဝၢၼ်ႈမၼ်းၶဝ်ထႅင်ႈ တႅၼ်းတီႈၶဝ်ၼၼ်ႉလႄႈ လူဝ်ႇလႆႈပႂ်ႉပၼ်ၵူၼ်းမိူင်း ပႂ်ႉႁိူၼ်း ပႂ်ႉယေး ပႂ်ႉဢိူင်ႇ ပႂ်ႉယွင်း ပႂ်ႉဝၢၼ်ႈၼႂ်းမိူင်း တႅၼ်းတီႈၶူဝ်းၶဵဝ်ၼၼ်ႉ လူဝ်ႇလႆႈပႂ်ႉပၼ်ၵူၼ်းမိူင်းၼႆႉ ၵူၼ်းမိူင်းၵေႃႈ ပႂ်ႉပၼ်ၶဝ်ထႅင်ႈ ၵွႆး ယွၼ်ႉၼမ်ၼႆႉၼႃႇဝႃႈ သိုၵ်းမိူင်းတႆးၼၼ်ႉလႄႈ ပေႃးဢမ်ႇလပ်းႁူလပ်းတႃၼႆ တိၵ်းတိၵ်းၵေႃႈ ဢမ်ႇတူၺ်း သိုၵ်းၸုမ်းမိူင်းမိူင်းပိူၼ်ႈဢိတ်းဢဝ် သိုၵ်းၶူဝ်းၶဵဝ်ၶႃႈ။ ႁဵတ်းႁိုဝ် ဢမ်ႇႁဵတ်းႁိုဝ်မႃးၵေႃႈ ႁဵတ်းတီႈသင်ၵေႃႈယဝ်ႉ မိူဝ်ႈလဵဝ်ၼႆႉ လႆႈတူၵ်းပႃႈတႂ်ႈဝႃႉတိၵ်းတိၵ်းဢႃႈ။ ပၼ်ၵေႃႈပၼ်ၶိုၼ်း ပၼ်ၵေႃႈပၼ်ၶိုၼ်း တူၵ်းလူင်းၵႂႃႇၵွင်ႈဢွႆးယေႃႉတီႈဝႃႉထႅင်ႈ။ ပဵၼ်တႃႇလူး မၢၼ်ႈမၼ်းၵဵပ်းသိုၵ်း ၶူဝ်းၶဵဝ် ဝႃႉၵဵပ်းသိုၵ်း ၼႂ်းမိူင်းတႆး ႁဵတ်းၸႂ်တၼ်းတီႈတႆးႁဝ်း တေလႆႈၵဵပ်းသိုၵ်း။ ၵႃႈၼႂ်းၶူဝ်းၶဵဝ်ၵဵပ်းသိုၵ်း သမ်ႉပႆႇယိုဝ်းၽႂ် မႃးယိုဝ်း RCSS မၼ်းၸႂ်ႈမဵဝ်းမၼ်း ၼေႃႈ မႃးယိုဝ်း RCSS ထႅင်ႈ ႁႂ်ႈၼႆတိၵ်းတိၵ်း ပီႈၼွင်ႉဢိူၺ်း။ တႃႇဝႃႈ ၶူဝ်းၶဵဝ်ၵေႃႈၵဵပ်းသိုၵ်း ၶူဝ်းလၢႆးၵေႃႈၵဵပ်းသိုၵ်း ႁဝ်းပႃးၵၼ်ၵဵပ်း ဢၸႃႇတေၸႅတ်ႈၵႄႈ ၶူဝ်းၶဵဝ်ဢဝ်ပုၼ်ႈၽွၼ်းၼင်ႇပုၼ်ႈႁႄ ၶူဝ်းလၢႆးပုၼ်ႈၽွၼ်းၼင်ႇၼႆႁႄ တူၵ်းၵႂႃႇၼႂ်းၽႅၼ်ႇ ၼႂ်းမိုဝ်းၽႂ်လႂ်ၵေႃႈ ပဵၼ်ၵမ်ဝႆႉၼႂ်းမိုဝ်းတႆးႁဝ်းၼႆ။ ယႃႇပေဝႃႈၸိူင်ႉၼၼ်ၵမ်းၼႆႉ ပႃးဝႃႈမႃးသွၵ်ႈမႃးတဝ် မႃးဢဝ်မႃးၶူမ်ႇၶူႇၵူဝ် တဵၵ်းတဵင်ၵူၼ်းဝၢၼ်ႈၵူၼ်းမိူင်း ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼႆႉ သမ်ႉမႃးၵျေႃႇၼႃႇမူၼ်ႈၼႃႇသိူဝ်းၼႃႇပေႉၼႃႇဢွင်ႇၼႃႇမၢၼ်ႇၼႃႇယဝ်ႉဢႃႈ။ မၼ်းၸႂ်ႈမဵဝ်းမၼ်းၼႆ ပီႈၼွင်ႉႁဝ်းၶႃႈၼေႃႈ ႁဵတ်းၼႆတိၵ်းတိၵ်းၵူၺ်း ႁဵတ်းဢႃႈ ႁၢမ်ႈၵၼ်ၼႃႇ ႁဵတ်းတိၵ်းတိၵ်း။ ၵမ်းလိုၼ်းသုတ်းမႃး ၶူဝ်းၶဵဝ်မၼ်းၵေႃႈ ဢမ်ႇယူႇလႆႈ ပီႈၼွင်ႉႁဝ်းၼႃႇ ဢမ်ႇမီးၵူၼ်းမိူင်းတႆး ၸၢင်ႈႁၢမ်ႈႁႅင်း ဝႃႉၵေႃႈႁၢမ်ႈဝႆႉ ႁၢမ်ႈၵူၼ်းၶဝ်ႈမိူင်းထႆး ႁၢမ်ႈႁႅင်း ၸုမ်းဢဝ်ႁူမ်ႇလူမ်ႈမၼ်းလႆႈလူး။ ၸဝ်ႈႁူမ်ႇလူမ်ႈမၼ်းလႆႈၼႆႉလီ။ ႁၢမ်ႈၵူၼ်းမိူင်းသမ်ႉ ၸွႆႈလိူဝ်ၵူၼ်းမိူင်း သမ်ႉၵိၼ်ႁဵတ်းတဵၵ်းတဵင်ၵူၼ်းမိူင်း တီႈလႆႈၵတ်းတီႈလႆႈယဵၼ် ၵူၼ်းမိူင်းပိူၼ်ႈၵႂႃႇၵၼ်ၼၼ်ႉၼႃႇ တီႈလႆႈၵတ်းတီႈယဵၼ် တီႈလႆႈယဵၼ် ၵူၼ်းမိူင်းပိူၼ်ႈယူႇၵၼ်ၼၼ်ႉၼႃႇ တီႈလႆႈၵတ်းတီႈလႆႈယဵၼ် ၵူၼ်းမိူင်းပိူၼ်ႈႁဵတ်းၵိၼ်ၵၢၼ် သၢင်ႈၵိၼ်ႁႆႈၵိၼ်သူၼ်ၵိၼ်ၼႃးၵၼ်ၼၼ်ႉၼႃႇ ႁၢမ်ႈပိူၼ်ႈလႆႈလူး။ ပေႃးႁၢမ်ႈၵေႃႈ ပေႃးၶႂ်ႈပိူၼ်ႈယူႇၸွမ်း လူဝ်ႇႁဵတ်းႁႂ်ႈပိူၼ်ႈႁၵ်ႉ လူဝ်ႇႁဵတ်းႁႂ်ႈၵူၼ်းမိူင်းႁၵ်ႉ ၵူၼ်းမိူင်းယူႇၸွမ်း ၵူၼ်းမိူင်းၶႂ်ႈၽၢတ်ႇၶႂ်ႈၽႄလွၵ်ႇ။ ပေႃးႁဵတ်းႁႂ်ႈၵူၼ်းမိူင်းႁၵ်ႉလႆႈၼႃႇ ယႃႇပေဝႃႈႁၢမ်ႈလႃႈ။ ၵူၼ်းမိူင်းၶႂ်ႈယွၼ်းဢဝ်ယူႇၸွမ်းဢႃႈ ပေႃးဝႃႈ ၶႅမ်ႉလႅပ်ႈလီ ၵူႈသၢမ်သႅၼ်ပိူင် ယူႇငၢႆႈၵိၼ်ငၢႆႈ ႁဵတ်းၵၢၼ်ငၢႆႈ ဢမ်ႇမီးသုၵ်ႉမီးသၵ်ႉ မီးသင်ၼႆ ၵူၼ်းမိူင်းၼႆႉ ဢူဝ်ႈ ပိူၼ်ႈၶႂ်ႈယူႇၸွမ်းတိၵ်းတိၵ်းဢႃႈ မိူၼ်မိူင်းထႆးၼႆႉၼႃႇ။ ၽႂ်လႂ်ၶႂ်ႈမႃးယူႇမိူင်းထႆး ၽႂ်လႂ်ၶႂ်ႈမႃးယူႇမိူင်းထႆး ၸိုင်ၵႃႈလူး မၼ်းၵေႃႈယဵၼ်မွၵ်ႈၵႃႈႁိုဝ် ၼႃႇ မၼ်းတႃႇၽွင်းပိူၼ်ႈ ပိူၼ်ႈမႃးၵူၺ်း သိုၵ်းၵေႃႈမိူၼ်ၵၼ် မိူဝ်ႈသိုၵ်းၶူဝ်းၶဵဝ်ၵေႃႈ လၢႆးၶုတ်း မူႇၸုမ်း ပေႃးမၼ်းလီၼႆ ပိူၼ်ႈၵေႃႈယူႇၸွမ်းတိၵ်းတိၵ်းဢႃႈၼႃႇ။ ပေႃးဢမ်ႇႁဵတ်းတူႉႁဵတ်းႁၢႆႉတေႃႇၵူၼ်းဝၢၼ်ႈၵူၼ်းမိူင်းဢႃႈ လူဝ်ႇတႃႇၽွင်းပိူၼ်ႈဢွၵ်ႇ ပိူၼ်ႈၵႂႃႇႁႃၵူၺ်း လၢတ်ႈႁႃၵူၺ်းၼႃႇ။ မိူၼ်မိူင်းထႆးၵႆၵႃႈႁိုဝ်ၼႆ ၵူၼ်းမိူင်းတႆးႁင်းလတ်းမႃးႁႃ ဢဝ်ၵူၺ်းၼႃႇ ထႆးဢမ်ႇလႆႈႁွင်ႉလူး ပီႈၼွင်ႉၶႃႈၼႃႇ။ ပၢႆႈမႃးသမ်ႉ လူၺ်ႈၺွပ်းထႅင်ႈၵွၼ်ႇၼႃႇ တီႈတႄႉၼႃႇ ပဵၼ်တႃႇလူး ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸႃႉမႃးႁၢမ်ႈၵူၼ်းမိူင်း ဢွၵ်ႇဝၢၼ်ႈဢွၵ်ႇၼႃး ႁၢမ်ႈၵူၼ်းမိူင်းႁဵတ်းၼၼ်ႉႁဵတ်းၼႆႉ မၼ်းဢမ်ႇၸႂ်ႈမဵဝ်းမၼ်းလူး။ ယၢင်ႇၵေႃႈ ၵၢၼ်သိုၵ်းၵေႃႈ ၵၢၼ်သိုၵ်း တၢင်ႇႁၢမ်ႈႁဵတ်းသင်။ ၵၢၼ်သိုၵ်းၵေႃႈ ပဵၼ်ၵၢၼ်သိုၵ်း ဢူဝ်ႇၶေႇ ႁဝ်းဢမ်ႇဝႃႈသင်။ ၵၢၼ်သိုၵ်း သူသမ်ႉယူႇၸေႃႇၵိၼ်ၸေႃႇ ၼႂ်းဝၢၼ်ႈၼႂ်းၼႃး ၵိၼ်ၸေႃႇ လေႃႇၵွၵ်း ႁႂ်ႈၵူၼ်းမိူင်းဢွၵ်ႇပႂ်ႉဝႃႈ ယႃႇဝႃႈယၢမ်းမၼ်းဝႃႈ။ ဢူဝ်း လူဝ်ႇၶဝ်ႈလူဝ်ႇငိုၼ်း လူဝ်ႇၵူၼ်းမႃး သမ်ႉဢဝ်ၵူၼ်းမိူင်းထႅင်ႈဝႃႈ။ မၼ်းဢမ်ႇၸႂ်ႈမဵဝ်းမၼ်းလူး။ ႁဝ်းဝႃႈ ပၢၼ်မၢၼ်ႈၼႆႉ ယင်းတုၵ်ႉၶ ယၢပ်ႇၽိုတ်ႇ မိူဝ်ႈယၢမ်းၸိူင်ႉၼၼ်။ သမ်ႉမႃးၺႃးပၢၼ်သူၸဝ်ႈ ႁဵတ်းၸိူင်ႉၼႆ ၼိုင်ႈၶႅၼ်းၼႃႇ ၼႃႇသေတႄႉ ၼႃႇသေဝႃႈ ၼႃႇသေမၢၼ်ႈထႅင်ႈ ၼႃႇ ၼႃႇတႄႉၼႃႇဝႃႈ ပီႈၼွင်ႉၶႃႈၼႃႇ။ ဢၼ်ၸိူဝ်ႉၶိူဝ်းတႆးႁဝ်း ယၢမ်ႈလဵဝ်ၼႆႉ သိုၵ်းၵွပ်ႈသိုၵ်းတႆးႁဝ်းၼၼ်ႉ ၵၼ်ၶိုၼ်ႈႁဵတ်းႁင်းႁဝ်းၶႃႈၼႆႉ ႁၢမ်ႈပိူၼ်ႈဝႃႈ ႁႂ်ႈပိူၼ်ႈဝႃႈယူႇၸွမ်းဝႃႈ ႁဵတ်းႁႂ်ႈမၼ်းလီတီႈ ၵူၼ်းတေယူႇၸွမ်းၵူၺ်း။ မေးႁဝ်းမိူၼ်ၵၼ် မေးႁဝ်း ပေႃးႁဝ်းဢမ်ႇလူလႄးမၼ်း ပေႃးႁဝ်းဢမ်ႇလဵင်ႉမၼ်းလီလီ ပေႃးႁဝ်းဢမ်ႇတူၺ်းမၼ်း မၼ်းၵေႃႈဢမ်ႇယူႇၸွမ်းႁဝ်းလူး။ ၽူဝ်ႁဝ်းၵေႃႈမိူၼ်ၵၼ် တေပဵၼ်မႄႈယိင်းၵေႃႈ ပေႃးႁဝ်းဢမ်ႇလုမ်းလႃးၽူဝ်ႁဝ်း ၼႃႈတီႈ မေးႁဝ်းလူဝ်ႇလႆႈလုမ်းလႃးၽူဝ်ၸိူင်ႉႁိုဝ်ၼႆ ၽူဝ်ႁဝ်းၵေႃႈ မၼ်းၶႂ်ႈယူႇၸွမ်းလူး။ ႁႅင်းၽူႈၸၢႆးၵေႃႈ ၵဵဝ်ႇၵပ်းဢဝ်မႄႈလူင်မႄႈၼွႆႉ ဢွင်ႇပွၵ်ႈ ပေႃးၸဝ်ႈတူၺ်းတၢင်းၼွၵ်ႈၼႆႉ ဢၢပ်ႈလီ တူၺ်းတၢင်းၼႂ်းၼႆႉ သမ်ႉလီ လႆႈသၢမ်သႅၼ်ပိူင် ၵွပ်ႈပိူဝ်ႈ မၢင်ၵေႃႉၵေႃႈ ၽူႈၸၢႆးၵေႃႈ ၵႂႃႇမီးမေးၼွႆႉႁိုဝ် ၵႂႃႇမီးမေးမႂ်ႇႁိုဝ် ၸိူဝ်းၼႆႉ ၵမ်းၼႆႉ မႄႈယိင်းၵေႃႈ မီးၽူဝ်မႂ်ႇ တူၺ်းၵူၼ်းၸၢႆးလူး ၵူၼ်းၸၢႆးႁဵတ်းဢမ်ႇလီတေႃႇမႄႈယိင်း ၵိၼ်လဝ်ႈမဝ်းယႃႈ ဢမ်ႇႁဵတ်းသူၼ်ၸႂ် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၼႃး ၵၢၼ်သုၼ်ႇတူဝ် ၵၢၼ်ၼႃႈႁိူၼ်း ၵၢၼ်လွင်ႈတၢင်းႁၵ်ႉၵေႃႈ ဢမ်ႇလႆႈႁဵတ်း ဝႃႈၼႆၸိုင် မႄႈယိင်းၵေႃႈ ဢမ်ႇယူႇၸွမ်းလူး ပီႈၼွင်ႉၼႃႈ။ ၵွပ်ႈပိူဝ်ႈၼၼ် ၵေႃႈႁႂ်ႈၵူၼ်းမိူင်းယူႇၸွမ်းလႆႈၼႆ တေႁႂ်ႈသိုၵ်းတႆးၼႆႉ လႆႈမီးၽႅၼ်လူး။ ၽၢႆႇဢုပ်ႉပိူင်ႇၵေႃႈမီး ၽၢႆႇသူၼ်းတုမ်ၵေႃႈမီးလူး သိုၵ်းတႆး သိုၵ်းၶူဝ်းၶဵဝ် ၼင်ႇႁိုဝ်ၵူၼ်းမိူင်းတေယူႇၸွမ်းႁဝ်း တေႁဵတ်းၼင်ႇၵူၼ်းမိူင်းတေသၢင်ႈၸွမ်းႁဝ်း ယၢင်ႈၸွမ်းႁဝ်း ပွင်ၸွမ်းႁဝ်း ႁဵတ်းၸွမ်းႁဝ်း ပၼ်ဢဵၼ်ပၼ်ႁႅင်းႁဝ်းၼႆ တေႁဵတ်းၸိူင်ႉႁိုဝ်ၼႆ မီးယူႇလူး။ ၼႆႉႁၢမ်ႈၸႂ်ႉဢႃႇၼႃႇ ႁၢမ်ႈ ၼႆႉတိၵ်းၶႃႈလႄႈ ၼိုင်ႈႁၢမ်ႈ ၼိုင်ႈပၢႆႈၼႆႉ မဵဝ်းၼႆႉ ပိူၼ်ႈၵူဝ် ၵွပ်ႈပိူဝ်ႈဢမ်ႇလႆႈပႆ ၶဝ်ႈယူႇၼႂ်းမႃႇႁူဝ်ၸႂ်ၵူၼ်းမိူင်းလူး ၼႃႇ။ ပေႃးသူၸဝ်ႈပႆလႄႈ ပႆၶဝ်ႈၼႂ်းမႃႇႁူဝ်ၸႂ်ၵူၼ်းမိူင်း မိူၼ်ၼင်ႇပၢင်သၢင်းဝႃႉ မၼ်းႁဵတ်းပၢင်သၢင်းၼႆႉ ႁၢမ်ႈလႄႈ မိူၼ်ဝႃႉၶဝ်ၼၼ်ႉ ဝႃႉႁဵတ်းဝၼ်းပတိပၢင်သၢင်းၼၼ်ႉ ပဵၼ်တႃႇလူး ပိူၼ်ႈၶႂ်ႈပၢႆႈ ပိူၼ်ႈဢမ်ႇပၢႆႈၼၼ်ႉ ပဵၼ်တႃႇလူး ဝႃႉပၢင်သၢင်း ပိူၼ်ႈႁဵတ်းၼၼ်ႉ ၸုမ်းပီႈၸုမ်းၼွင်ႉပိူၼ်ႈၼႃႇ ပဵၼ်တႃႇလူး ပီႈၼွင်ႉႁဝ်းၶႃႈ ၵူၼ်းတူၺ်းလီလီလူး ယၢင်ႇၵေႃႈယဝ်ႉ ပေႃးႁဝ်းၶႃႈႁဵတ်းႁႂ်ႈပိူၼ်ႈႁၵ်ႉ ပိူၼ်ႈပႅင်းႁဝ်း ပိူၼ်ႈထၢမ်ထိုင်ၸိုဝ်ႈႁဝ်း ပိူၼ်ႈၶႂ်ႈယၢပ်ႇတူၺ်းၼႃႈႁဝ်း ပိူၼ်ႈၶႂ်ႈႁွမ် ၶႂ်ႈၵွတ်ႇ ၶႂ်ႈၵဵဝ်ႇႁဝ်း ၶႂ်ႈၸပ်းမိုဝ်းႁဝ်း ၶႂ်ႈယူႇၸွမ်းႁဝ်း ၶႂ်ႈၵၢၼ်ၸွမ်းႁဝ်းၼၼ်ႉ မၼ်းယူႇတီႈ ပုၵ်ႉၵူဝ်ႇၼၼ်ႉလႄႈ တပ်ႉသိုၵ်းၼၼ်ႉၼႃႇ ပီႈၼွင်ႉၼႃႇ လူဝ်ႇႁၢမ်ႈတီႈတႄႉ ၵေႃႉၼိုင်ႈႁၢမ်ႈ ၵေႃႉၼိုင်ႈပၢႆႈတီႈတႄႉ ၵွပ်ႈပိူဝ်ႈမၼ်းၵူဝ်လူး ႁဵတ်းႁႂ်ႈပိူၼ်ႈၵူဝ် ႁဵတ်းႁႂ်ႈပိူၼ်ႈဢမ်ႇယုမ်ႇယမ် ႁဵတ်းႁႂ်ႈပိူၼ်ႈဢမ်ႇဝၢင်းၸႂ်လႆႈ 100% ၽူႈပၢၵ်ႇတဵမ်ၸိူင်ႉၼႆလူး ပီႈၼွင်ႉၵၼ်ၼေႃႈ။ ဢမ်ႇဝၢင်းၸႂ်လႆႈလူး ယူႇၸွမ်းဢမ်ႇလႆႈၵတ်းယဵၼ်လူး မႃးယူႇၸွမ်းဢမ်ႇလႆႈၵတ်းယဵၼ် ယူႇႁႅင်းဢႃႈ ယူႇၸွမ်းႁႅင်းဢႃႈ။ ၵူႈၵေႃႉၵိူတ်ႇမႃးၼႂ်းလေႃးၵၼႆႉ ၼႃႈႁိူၼ်းတႃယေးၵေႃႈ လူဝ်ႇလႆႈလဵင်ႉ ၼႃႈတပ်ႉၼႃႈဝၢၼ်ႈၵေႃႈ လူဝ်ႇလႆႈလဵင်ႉ ၼႃႈသိုၵ်းၵေႃႈ မႃးလူဝ်ႇလႆႈလဵင်ႉ။ ၸဵင်ႇၸႃႉလူး ၵူၼ်းမိူင်းတႆးႁဝ်းၼႆႉ ႁဵတ်းၵိၼ် ၵၢၼ်ႁႆႈၵၢၼ်သူၼ်ၵၢၼ်ၼႃး မီးၵေႃႈၵႂႃႇႁႃမႃး မီးၵေႃႈၵႂႃႇၵူႈ ပီႈၼွင်ႉႁဝ်းၼႆႉလူး ၼေႃႈ။ ၵွပ်ႈပိူဝ်ႈၼၼ်ၼႆ ၶေႃႈၶဵဝ်ဝႃႈ ႁၢမ်ႈၵူၼ်းမိူင်း ႁၢမ်ႈဢွၵ်ႇဝၢၼ်ႈဢွၵ်ႇၼႃး မၼ်းပဵၼ်ဢုပတေႇၼႆသေလေႃးလူး။ ဢၼ်ၼႆႉ ပၢၵ်ႇၵွင်ႈလူး ၸႂ်ႉမိူဝ်ႈလဵဝ်ၼႆႉ ၵၢင်ၵူဝ်သင်ႁူႉမီးၵွင်ႈလူး ၵူၼ်းမိူင်းပေႃးမီးၵွင်ႈၵၢင်ႇယၢင်ႇ ပေႉၵိၼ်ၵူၼ်းမိူင်းၵၼ်လူးၼႆႉ မၼ်းပဵၼ်ၸိူင်ႉလၢႆလၢႆၼႆႉ ၸႃႉၵၢၼ်ၸႃႉငၢၼ်း ၵၢတ်ႇၵၢၼ်ၵၢတ်ႇငၢၼ်း ႁဵတ်းၵၢၼ်ႁႂ်ႈတၢင်းလီၼႃႇ ၵိၼ်ၸႃႉလူးၼႃႇ ပီႈၼွင်ႉၵၼ်ၼႃႇ။ ဢၼ်ၼႆႉ ႁဝ်းၶႃႈလၢတ်ႈၼႄ လွင်ႈၶူဝ်းၶဵဝ် ၸႂ်ယၢမ်းလဵဝ်ၼႃႇ ႁဵတ်းၸိူင်ႉႁိုဝ် ႁႂ်ႈၵူၼ်းမိူင်းႁၵ်ႉ ႁဵတ်းၸိူင်ႉႁိုဝ် ၵူၼ်းမိူင်းၶႂ်ႈယူႇၸွမ်း ႁၼ်ၸွမ်း ႁဵတ်းၸွမ်း ယၢင်ႈၸွမ်း သၢင်ႈၸွမ်းၼႆ ႁဵတ်းလူး သိုၵ်းၶူဝ်းၶဵဝ် ႁဵတ်းလႄႈ မႃးသိုၵ်းၼိုင်ႈလႂ် ၸုမ်းလႂ် ႁဵတ်းလႄႈ ၸဵင်ႇၸႃႉလီလႄႈ ၶႃႈယုၵ်ႉတူဝ်ယၢင်ႇၼႆႉၼႃႇ မိူၼ်မိူင်းထႆးတူၺ်း ႁဵတ်းႁႂ်ႈၵတ်းယဵၼ်မိူင်းထႆး ပိူၼ်ႈၵတ်းယဵၼ်မူတ်းၵူႈမိူင်း မိူင်းဢႃႈ ပိူၼ်ႈၶႂ်ႈမႃးယူႇမိူင်းထႆးၵၼ် ၵူၼ်းမိူင်းထႆးၼႆႉ မၼ်းၵတ်းယဵၼ်ၼႆ ႁႃၵိၼ်ငၢၼ်းငၢႆႈ ႁႃၵိၼ်ၵၢၼ်ငၢႆႈ ဢမ်ႇၸုၵ်ႉၸၵ်းသင်လူး ပီႈၼွင်ႉႁဝ်းၶႃႈ။ ၽႂ်လႂ်ၶႂ်ႈယူႇၸွမ်းလူး၊ ၵွပ်ႈပိူဝ်ႈပိူၼ်ႈမီးၸဝ်ႈတြႃးဝၢင်းလူး။ ၶုၼ်ဢုပ်ႉပိူင်ႇၽွင်းငမ်းမီးၸဝ်ႈတြႃးဝၢင်း။ မိူင်းႁဝ်းတီႈၼၼ်ႈ ၵႂႃႇတီႈလႂ်ႁွင်ႉပိူင်ၵုမ် ၵႂႃႇတီႈလႂ်ႁွင်ႉပၢင်ၵုမ် ၵမ်းၵဵပ်းၶဝ်ႈ ၵမ်းၵဵပ်းငိုၼ်း ၵမ်းၵဵပ်းၵူၼ်း ၵမ်းတေလႆႈပဵၼ်ထွၵ်ႈသုၼ်ႇလၢၼ်ႉယေး ၽၢၵ်ႇၼၼ်ႉၽၢၵ်ႇၼႆႉ။ ထၢင်ႇၸဝ်ႈဝႃႈ ၵဵပ်းၶဝ်ႈၵဵပ်းငိုၼ်းၼႆႉ ယိုဝ်းမႃးၼႆလႄႈ လီပၼ်ၼၼ်ႉထူင် ဝၼ်းၼႃႇသၢမ်သီႇထူင်ဢႃႈ။ ၼႆႉ မႃးၵဵပ်းၶဝ်ႈၵဵပ်းငိုၼ်းၵဵပ်းၵူၼ်း မႃးယိုဝ်းတႆးတေႃႇတႆး မႃးၽဵဝ်ႈမူၺ်ႉတႆးတေႃႇတႆးၼႆႉ မၼ်းၸႂ်ႈမဵဝ်းမၼ်းလူး မဵဝ်း ၽဵဝ်ႈမူၺ်ႉတႆးတေႃႇတႆးၼၼ်ႉၼႃႇ မၼ်းၸႂ်ႈၵၢၼ်ဝၢၼ်ႈၵၢၼ်မိူင်းဢိူဝ်ႈ။ ၵိၼ်ၸၢင်ႈပိူၼ်ႈ ႁပ်ႉၸၢင်ႈပိူၼ်ႈၼၼ်ႉလႄႈ ႁဵတ်းၵူႈဝၼ်းၼႆႉ သိုၵ်းသုၵ်းၶဵဝ်ၼႃႇ။ လၢတ်ႈသိုဝ်ႈသိုဝ်ႈ ၵိၼ်ၸၢင်ႈပိူၼ်ႈၼႆႉ ႁပ်ႉၸၢင်ႈပိူၼ်ႈၼႆႉ ႁဵတ်းၵႂႃႇၼၼ်ႉ ၵူႈဝၼ်းဝၼ်းၼႆႉ။ တႃႇတေဝႃႈ ၸိူဝ်ႉၸၢတ်ႈႁဝ်း ဝၢၼ်ႈမိူင်းႁဝ်း ပဵၼ်ၼႆၼၼ်ႉ မီး တူၺ်းၶဝ်ႁဵတ်းႁႂ်ႈႁူႉဝႃႈ တူၺ်းၶဝ်ႁဵတ်းႁႂ်ႈႁူႉၶႃႈ။ တႃႇတေဝႃႈ ၸိူဝ်ႉၸၢတ်ႈႁဝ်း ဝၢၼ်ႈႁဝ်း မိူင်းႁဝ်း ၼႆႉၼႃႇ မီးၶႃႈ။ တူၺ်းၶဝ်ႁဵတ်းႁူႉ ႁပ်ႉၸၢင်ႈပိူၼ်ႈႁေ ပိူၼ်ႈတီႉၵႂႃႇတၢင်း ၵႂႃႇတၢင်းၼႆႉ မိူၼ်မၢၵ်ႇႁုင်းလိၼ်ၼႃႇ ပိူၼ်ႈပိုတ်းၵႂႃႇလႂ်ၵေႃႈ လႆႈၵႂႃႇတၢင်းၼၼ်ႉ ႁဵတ်းၼၼ်ၼႃႇ ပီႈၼွင်ႉသိုၵ်းၵူဝ်းၶဵဝ်ၼႆႉ ၵေႃႈၸမ်ပႆႇပေႃး ပႆႇႁူႉတူဝ်ထႅင်ႈ ၼႃႇ ပႆႇဢၢၼ်းပေႃး လႆႈႁဵတ်းသုၵ်ႉတိၵ်းတိၵ်း ဝေႇလႃးထိုင်ၵေႃႈဢမ်ႇထွမ်ႇ ၼႃႇ ၸဵၼ်ႇၸႃႇတူဝ်ပိူၼ်ႈ ႁႂ်ႈပိူၼ်ႈႁိပ်ႈၼႆႉၼႃႇ ၵဵပ်းသိုၵ်းၵၼ် တႃႇတေ မၢၼ်ႈဢဝ်ၵဵပ်းသိုၵ်း တႃႇတေတိုၵ်းၶိုၼ်း ၸုမ်းဢူၺ်းလီၶဝ် ၸုမ်းတႆးႁဝ်းပႃး ၼၼ်ႉၼႃႇ ၼႃႇ ၵဵပ်းသိုၵ်းၼႂ်းမိူင်းတႆးႁဝ်း တေလႆႈလိုပ်ႈတႆးႁဝ်းၶိုၼ်း ၵဵပ်း ပေႃးမီးၵူၼ်းမိူင်းတႆးႁဝ်းၶိုၼ်း တေလႆႈယိုဝ်းသိုၵ်းတႆးႁဝ်းၶိုၼ်း မၢၼ်ႈၼႆႉ ပိူၼ်ႈႁဵတ်းမၢၼ်ႈမႅၼ်ႈ ၼုမၢၼ်ႈတႄႉ မီးၶူဝ်းၶဵဝ်ၼႆႉမႃး ၵဵပ်းသိုၵ်းတႆး ၵဵပ်းၵူၼ်းမိူင်းတႆး ပေႃးမီးၵူၼ်းမိူင်းတႆး ႁႂ်ႈယိုဝ်းသိုၵ်းတႆးၶိုၼ်း လိုပ်ႈၶိူဝ်းတႆးၶိုၼ်းၼႆႉ မၼ်းမၢၼ်ႇမႅၼ်ႈၼႃႇ ပီႈၼွင်ႉၼေႃႈ။ ၵေႃႈၼႆၼေႃႈ ထိုင်ဝေးလႃးလႃႈ တေႁဵတ်းၵၢၼ်ၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၵူၼ်းၼေႃႈ။ ၸၢင်ႈၼႆႉၼေႃႈ မႂ်ႇသုင်ၵၼ်ၼေႃႈ ၼေႃႈ ၼၢင်းသုၵ်း မႂ်ႇသုင်ၶႃႈၼေႃႈ။ ၵေႃႈၼႆၵွၼ်ႇၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၶႃႈၼေႃႈ။ ႁဵတ်းၵၢၼ်ၵွၼ်ႇၶႃႈ။